မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 16 လိူၼ်ထူၼ်ႈ 8 2020 ၶႃႈ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆၼေႃႈ ၶၢဝ်းယၢမ်း 7 မူင်း 45 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ။ ဢေႃႈၶႃႈ ၶမ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပႃႇတီႇသိူဝ်ၽိူၵ်ႇ တိုၵ်ႉၵူတ်ႇထတ်း သဵၼ်ႈၸိုဝ်ႈၼေႃႇၽူႈတႅၼ်း တႃႇလူင်းပၢင်လိူၵ်ႈတင်ႈ 2020။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ပဵၼ်ဢူၺ်းလီၵၼ်တင်း တပ်ႉသိုၵ်းၸိုင်ႈတႆး RCSS မႃးၵေႃႈ ပီယၢဝ်းၶၢဝ်းႁိုင်။ ႁူဝ်ၶေႃႈၶၢဝ်ႇထီႉသၢမ် မိူဝ်ႈၼႆႉပဵၼ်ဝၼ်း ယူႇတီႈပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ တပ်ႉသိုၵ်းၸိုင်ႈတႆး SSPP ၼႆႉၼေႃႈ ၵေႃႈၸတ်းႁဵတ်း ပၢင်ၵႅဝ်ႈဝၼ်းၵိူတ်ႇၼႆႉၼေႃႈ တီႈငဝ်ႈငုၼ်းဝၢၼ်ႈႁႆး ဝႃႈၼႆ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၶႃႈ။ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ယူႇတီႈပႃႇတီႇသိူဝ်ၽိူၵ်ႇ တိုၵ်ႉၵူတ်ႇထတ်းသဵၼ်ႈၸိုဝ်ႈၼေႃႇၽူႈတႅၼ်း တႃႇလူင်းပၢင်လိူၵ်ႈတင်ႈ 2020 ဝႃႈၼႆ။ တႃႇၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ 2020 ၼၼ်ႉၼႃႇ တီႇမူဝ်ႇၶရေႇတိၵ်ႉ ပႃႇတီႇၸၢဝ်းၶိူဝ်းတႆးၼႆႉၼေႃႈ NLDP ပႃႇတီႇသိူဝ်ၽိူၵ်ႇ တိုၵ်ႉထတ်းသဵၼ်ႈၸိုဝ်ႈ ၶတ်းလိူၵ်ႈၼေႃႇၽူႈတႅၼ်းယူႇ ယင်းပႆႇပိုၼ်ၽၢဝ်ႇလႆႈ။ ၵဵဝ်ႇၵပ်းလွင်ႈၼႆႉ လုင်းၸၢႆးဢၢႆႈပဝ်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ထတ်းတူၺ်းသဵၼ်ႈၸိုဝ်ႈ ယင်းပႆႇယဝ်ႉတူဝ်ႈ ၵမ်ႈၽွင်ႈတိုၵ်ႉတေထတ်းတူၺ်းမိူဝ်ႈၼႆႉ ႁဝ်းၸႂ်ႁိပ်ႈၸႂ်ၼႅတ်ႈသေ ပိုၼ်ၽၢဝ်ႇသဵၼ်ႈၸိုဝ်ႈၵႂႃႇၵေႃႈ ၵူဝ်မၼ်းၽိတ်းမၼ်းပိူင်ႈ ပိူင်လူင် လူဝ်ႇလႆႈဢွၵ်ႇ လူဝ်ႇလႆႈဢွင်ႇပေႉပၢင်လိူၵ်ႈတင်ႈၵူၺ်း ဢမ်ႇၸႂ်ႈႁိုဝ် ဝႃႈၼႆ။ ပၢင်လိူၵ်ႈတင်ႈ 2020 ၼႆႉ ယူႇတီႈပႃႇတီႇသိူဝ်ၽိူၵ်ႇသေ တေၶဝ်ႈၶႄႉၶဵင်ႇတႃႇ 37 ၸႄႈဝဵင်း ပတ်းပိုၼ်ႉမိူင်းႁူမ်ႈတုမ်။ ၼႂ်းမိူင်းၸိုင်ႈတႆး မီးယူႇ 32 ၸႄႈဝဵင်း၊ ၼႂ်းမိူင်းၶၢင် သီႇၸႄႈဝဵင်း၊ တိူင်းတႃႈလိူဝ်ႇ ၼိုင်ႈၸႄႈဝဵင်း၊ တီႈၼင်ႈၽွင်းလူင်ၸၢဝ်းၶိူဝ်းတႆး သွင်တီႈၼင်ႈ။ ၼေႃႇၽူႈတႅၼ်းတင်းမူတ်း တေမီးမွၵ်ႈ 100 ပၢႆ တေၶဝ်ႈၶႄႉၶဵင်ႇ တီႈၼင်ႈၼႆႉၼေႃႈ ၼႂ်းသၽႃးၸိူဝ်ႉၸၢတ်ႈ 10 ၵေႃႉ။ လုင်းၸၢႆးဢၢႆႈပဝ်း လၢတ်ႈထႅင်ႈၼင်ႇၼႆ။ ပႃႇတီႇသိူဝ်ၽိူၵ်ႇၼႆႉ ပဵၼ်ဢူၺ်းလီၵၼ်တင်းဝႆႉ ပႃႇတီႇၸၢဝ်းၶိူဝ်း 11 ပႃႇတီႇ သင်ၸိူဝ်ႉဢွင်ႇပေႉတီႈၼင်ႈသၽႃးၸႄႈမိူင်း 30 တီႈၼင်ႈပၢႆ ၸိုင်တေႁူမ်ႈၵၼ်တင်းပႃႇတီႇဢူၺ်းလီသေ တေၶွတ်ႇၽွတ်ႈ ၸုမ်းလူင်ပွင်ၸိုင်ႈၵႂႃႇ။ လုင်းၸၢႆးဢၢႆႈပဝ်း ယၢမ်ႈလၢတ်ႈတီႈၽူႈတွႆႇႁွၵ်ႈဝႆႉၼင်ႇၼႆ။ သင်ပႃႇတီႇသိူဝ်ၽိူၵ်ႇ ဢွင်ႇပေႉပၢင်လိူၵ်ႈတင်ႈသေ ၶွတ်ႇၽွတ်ႈလႆႈလူင်ပွင်ၸိုင်ႈမိူင်းတႆးၸိုင် တေႁဵတ်းပၼ် ပၢႆးပိင်ႇၺႃႇၵူၼ်းမိူင်း ပၢႆးမၢၵ်ႈမီးၵူႈလွင်ႈလွင်ႈ လွင်ႈၶိုၼ်ႈယႂ်ႇမႂ်ႇသုင်သေ တေႁဵတ်းပၼ် သဵၼ်ႈတႃႈသၢႆတၢင်း ႁႂ်ႈၶႅမ်ႉလႅပ်ႈ။ မၼ်းၸၢႆးလၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၼွၵ်ႈလိူဝ်သေ ပႃႇတီႇသိူဝ်ၽိူၵ်ႇ ယင်းမီးပႃႇတီႇၸၢဝ်းၶိူဝ်း ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ၼႂ်းမိူင်းသၼ်လွႆၸိုင်ႈတႆး ၸိူဝ်းပဵၼ်ပႃႇတီႇယႂ်ႇ မိူၼ်ၼင်ႇ ပႃႇတီႇၼူၵ်ႉယုင်း NLD၊ ပႃႇတီႇသၢင်ႇသီႈ USDP၊ ပႃႇတီႇႁူဝ်သိူဝ် NL NSLD ၸိူဝ်းၼႆႉၵူၺ်းဢမ်ႇၵႃး ဢၼ်ပဵၼ်ပႃႇတီႇပဢူဝ်း PNO PNLO ပႃႇတီႇတဢၢင်းပလွင်ႈၼႆႉၼေႃႈ TNP ၸိူဝ်းၼႆႉၵေႃႈ ပုၼ်ၽၢဝ်ႇ ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈ ၼႂ်း 2020 ၼႆႉ မိူၼ်ၵၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ပႃႇတီႇသိူဝ်ၽိူၵ်ႇၼႆႉၼေႃႈ ၵေႃႈပဵၼ်ပႃႇတီႇတႆးႁဝ်းၶႃႈ ထႅင်ႈပႃႇတီႇၼိုင်ႈၼႆႉၼေႃႈ ၵေႃႈမႅၼ်ႈၽွင်းတိုၵ်ႉႁၢင်ႈႁႅၼ်း ၼေႃႇၽူႈတႅၼ်းၼႆႉၼေႃႈ တႅၼ်းၽွင်း တႃႇတေလူင်းၶႄႉၶဵင်ႇ ၼႂ်းပၢင်လိူၵ်ႈတင်ႈ 2020 တီႈတေမႃးထိုင်ၼႆႉၼႆႉၼေႃႈ။ ပေႃးထိုင်မႃးဝၼ်းထီႉ 8 လိူၼ်ထူၼ်ႈ 11 2020 ၼႆႉၼႆႉၼေႃႈ ပဵၼ်ဝၼ်းလိူၵ်ႈတင်ႈ ၼႂ်းမိူင်းသၼ်လွႆၸိုင်ႈတႆး ပတ်းပိုၼ်ႉလႄႈ မိူင်းႁူမ်ႈတုမ်ပတ်းပိုၼ်ႉ ဝႃႈၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇဝႃႈပဵၼ်ပႃႇတီႇလႂ်ၼႆၵေႃႈ မႅၼ်ႈၽွင်း တိုၵ်ႉႁၢင်ႈႁႅၼ်း လႄႈ တိုၵ်ႉႁၢင်ႈႁႅၼ်းၵူၼ်း ႁႂ်ႈပေႃးတူဝ်ႈတၼ်းၼႆႉၼေႃႈ။ မိူၼ်ၸိူင်ႉဝႃႈ ၵူၼ်းၵေႃႉၼႆႉ တေလူင်းတီႈလႂ်ၼႆႉၼေႃႈ၊ ၵူၼ်းၵေႃႉၼႆႉ တေလူင်းဝၢၼ်ႈလႂ် ဝဵင်းလႂ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်းၼႆႉၼေႃႈ ပႃႇတီႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ မီးဝႆႉတင်းၼမ်တင်းလၢႆၼႆႉၼေႃႈ။ ပႃႇတီႇယႂ်ႇယႂ်ႇတႄႉၵေႃႈ တေမီးပႃႇတီႇတႆးႁဝ်းၶႃႈယူႇသွင်ပႃႇတီႇၼႆႉၼေႃႈ၊ ပႃႇတီႇသိူဝ်ၽိူၵ်ႇၼႆႉၼေႃႈ လုင်းၸၢႆးပဝ်ႇ ဢွၼ်ႁူဝ်ဝႆႉၼႆႉၼေႃႈ၊ ပႃႇတီႇႁူဝ်သိူဝ် တီႈလုင်းၸဝ်ႈၶုၼ်ထုၼ်းဢူးၼႆႉၼေႃႈ ၵေႃႈဢွၼ်ႁူဝ်ဝႆႉၼႆႉၼေႃႈ။ ပႃႇတီႇၼူၵ်ႉယုင်းၼႆႉၼေႃႈ ၵေႃႈပဵၼ်ပႃႇတီႇၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇၼႆႉၼေႃႈ၊ ယဝ်ႉၵေႃႈ ပႃႇတီႇတပ်ႉသိုၵ်းမၢၼ်ႈ USDP ၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ လႆႈၸႂ်ၵႂၢမ်းဝႃႈ ပႃႇတီႇဢၼ်ယႂ်ႇၼႆႉၼေႃႈ တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ မီးပႃႇတီႇမၢၼ်ႈယူႇသွင်ပႃႇတီႇၼႆႉၼေႃႈ၊ ပႃႇတီႇၼူၵ်ႉယုင်း ယဝ်ႉၵေႃႈ ပႃႇတီႇသၢင်ႇသီႈၶႃႈ။ ယဝ်ႉၵေႃႈ ပႃႇတီႇတႆးႁဝ်းၶႃႈၵေႃႈ မီးယူႇသွင်ပႃႇတီႇမိူၼ်ၵၼ်ၼႆႉၼေႃႈ တီႈပဵၼ်ပႃႇတီႇယႂ်ႇၼႆႉၼေႃႈ ပႃႇတီႇႁူဝ်သိူဝ်လႄႈ သိူဝ်ၽိူၵ်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းပီ 2020 ၼႆႉၼႆႉၼေႃႈ ပၢင်လိူၵ်ႈတင်ႈပွၵ်ႈၵမ်းၼႆႉၼႆႉၼေႃႈ လုင်းၸၢႆးပဝ်ႇၵေႃႈ လၢတ်ႈတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈဝႆႉဝႃႈၼႆႉၼေႃႈ သင်ဝႃႈ ပႃႇတီႇသိူဝ်ၽိူၵ်ႇ ဢွင်ႇပေႉပၢင်လိူၵ်ႈတင်ႈၼႆႉၼေႃႈ ၵေႃႈတေႁူမ်ႈႁွမ်းၵၼ်တင်းပႃႇတီႇ တီႈပဵၼ်ဢူၺ်းလီၵၼ်ၼႆႉၼေႃႈ တီႈမီးယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈသေလႄႈ တေႁူမ်ႈၵၼ်ၼႆႉၼေႃႈ ပဵၼ်လူင်ပွင်ၸိုင်ႈမိူင်းတႆးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႁဵတ်းပၼ်ၽွၼ်းလီ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ဢမ်ႇဝႃႈတေပဵၼ် သဵၼ်ႈတၢင်းသၢႆတၢင်းၼႆႉၼေႃႈ ဢမ်ႇဝႃႈတေပဵၼ် ၾႆးၾႃႉ ၸႃႉၵႂႃႇၸိူဝ်းၼႆႉၼေႃႈ ဝၢၼ်ႈလႂ် ဝဵင်းလႂ် မိူင်းလႂ် ဢမ်ႇပႆႇမီးၾႆးၾႃႉၼႆၵေႃႈ တေဢဝ်ၾႆးၾႃႉၶဝ်ႈမႃးပၼ်ၼႆႉၼေႃႈ။ ယဝ်ႉၵေႃႈ လွင်ႈၵၢၼ်ၵႃႉၶၢႆ လွင်ႈႁဵတ်းသူၼ်ႁဵတ်းၼႃး တႃႇတေၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ ၸိူဝ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပႃႇတီႇတႆးႁဝ်းၶႃႈ ထႅင်ႈပႃႇတီႇၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်မႃးထိုင်မႃးပီ လိူၼ်ထူၼ်ႈ 11 ၼႆႉၼေႃႈ ၼႆႉၵေႃႈ လိူၼ်ထူၼ်ႈ 8 ၶႃႈ။ မီးၶၢဝ်းယၢမ်းယူႇထႅင်ႈ 2 လိူၼ်ပၢႆၵေႃႈယဝ်ႉၼႆႉၼေႃႈ။ ပေႃးထိုင်မႃးလိူၼ်ထူၼ်ႈ 11 ၼႆႉၵေႃႈ တေပဵၼ်ပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၼႆႉၶႃႈ ပီႈၼွင်ႉတႆးႁဝ်းၶႃႈ ႁၢင်ႈႁႅၼ်းတူဝ်ဝႆႉတူဝ်ႈတၼ်း ႁင်းၽႂ်ႁင်းမၼ်းၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼမ်ၼမ်ၼႆႉၼေႃႈ ဝႃႈပႃႇတီႇတႆးႁဝ်းၶႃႈၼၼ်ႉ ပဵၼ်ပႃႇတီႇသင်ၼႆႉၼေႃႈ။ ႁဝ်းၶႃႈတေလႆႈထုၵ်ႇလိူၵ်ႈ တေတွတ်ႈၶႅပ်းၵၢင်ၸႂ်ပၼ်ပႃႇတီႇလႂ်ၼႆႉၼေႃႈ ဝႃႈပႃႇတီႇဢၼ်တေမႃးႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇထႅင်ႈၼႂ်းၶၢဝ်းတၢင်း 4 ပီပၢႆ 5 ပီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉၼႆႉၼေႃႈ ပႃႇတီႇတႆးႁဝ်းၶႃႈ ထႅင်ႈပႃႇတီႇၼိုင်ႈ ပႃႇတီႇသိူဝ်ၽိူၵ်ႇၶႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ တပ်ႉသိုၵ်းႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ၼႆႉၼေႃႈ ပဵၼ်တပ်ႉသိုၵ်းဢၼ်မီးဢဵၼ်ႁႅင်းယႂ်ႇလူင်ၸုမ်းၼိုင်ႈၼင်ႇၵဝ်ႇ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆယဝ်ႉၼႆႉၼေႃႈ။ ယဝ်ႉၵေႃႈ ပဵၼ်ဢူၺ်းလီၵၼ်ၼႆႉၼေႃႈ တင်းတပ်ႉသိုၵ်းၶွင်ႇသီႇဢဝ်ႁိူၼ်းၸိုင်ႈတႆး RCSS ၼႆႉၼေႃႈ မႃးပီယၢဝ်းၶၢဝ်းႁိုင်ၼႆႉၼေႃႈ တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉၸမ်ၸႂ်ၵၼ်ဝႆႉယူႇ ဝႃႈၼႆ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ မီးယူႇ 21 ၸုမ်း။ ၵူၺ်းၵႃႈ ၸုမ်းဢၼ်ၵူၼ်းမိူင်းဢႃႈ ၶဝ်ႈၸႂ်ၸွႆႈထႅမ်လႄႈ ႁၼ်လီၵမ်ႉထႅမ် တဵမ်ထူၼ်ႈၵူႈလွင်ႈၼႆႉ ပဵၼ်ၸုမ်းတပ်ႉသိုၵ်းႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႃႈ။ ယွၼ်ႉၼႂ်းသွင်ၸုမ်းၼႆႉဢႃႈ ပၵ်းပိူင်လၵ်းၼမ်း ပေႃႇလသီႇ ဝၢၼ်ႈမိူင်းၵၢၼ်သိုၵ်းၶဝ်ဢႃႈ တႅၵ်ႇလႅင်းႁႅင်းယႂ်ႇ ၶိုၵ်ႉၶႅမ်ႉတဵမ်ထူၼ်ႈသေဢမ်ႇၵႃး ၼႂ်းသွင်ၸုမ်းၼႆႉဢႃႈ တိုၼ်းၵၢင်းယၢၼ်ယႃႈမဝ်းၵမ်ဢႃႈ ၵူႈၼႃႈတီႈၼၼ်ႉၼႃႇယဝ်ႉဢႃႈ။ ၵူၼ်းၼွၵ်ႈမိူင်းၶဝ်ၵေႃႈ ယုမ်ႇယမ်တႄႉတႄႉယူႇဢႃႈ တီႈငဝ်ႈၸိုင်ႈၶဝ်သွင်ၸုမ်းၼႆႉဢႃႈ ၵူၼ်းၼွၵ်ႈမိူင်းၶဝ်ဢႃႈ တိုၼ်းယူႇသဝ်း ၸွမ်းယူႇဝႆႉတႃႇသေႇ ဝႃႈၼႆဢႃႈ။ ၵူၺ်းၵႃႈ တပ်ႉသိုၵ်းႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶဝ်သွင်ၸုမ်းၼႆႉဢႃႈ တပ်ႉသိုၵ်းမၢၼ်ႈၶဝ်ဢႃႈ တိုၼ်းပၵ်းတႃပႂ်ႉတူၺ်းဝႆႉယူႇ ၵူႈၶၢဝ်းယၢမ်းလႄႈ မၢၼ်ႈဝႆႉၶဝ်သွင်ၸုမ်းၼႆႉ ပဵၼ်ၽူႈၶဵၼ်လူင်ထီႉၼိုင်ႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼၼ်ႉယဝ်ႉဢႃႈ။ ယွၼ်ႉၵူၼ်းၼွၵ်ႈမိူင်းဢႃႈ ၸွႆႈထႅမ် ယွၼ်ႉၵူၼ်းၼွၵ်ႈမိူင်း ႁၼ်လီၸွမ်းၼမ်လႄႈ မၢၼ်ႈၸင်ႇဝႆႉ သွင်ၸုမ်းၼႆႉ ပဵၼ်ၽူႈၶဵၼ်လူင်ထီႉၼိုင်ႈ ၼႂ်းမိူင်းမၢၼ်ႈယူႇ။ ယွၼ်ႉသိုၵ်းသွင်ၸုမ်း မိူၼ်ၼင်ႇငူးဢွၼ်ႇ ဢၼ်မီးၵွင်ႉမီးႁႅၼ်ႇဢႃႈ ယႂ်ႇၵႆႉလၢတ်ႈဢွၵ်ႇလွင်ႈမၢၼ်ႈမိူၵ်ႈလိူင်ႇဢႃႈ တေႃႇၸၢဝ်းၶိူဝ်း ၼႄသိုဝ်ႇၶၢဝ်ႇလုမ်ႈၾႃႉ UN ၵေႃႈမီးမႃးလၢႆပွၵ်ႈ ယဝ်ႉၵေႃႈလၢႆၵမ်းယဝ်ႉမိူၼ်ၵၼ် ဝႃႈၼႆ။ ပေႃးပဵၼ်ဝၼ်းလမ်ႇလွင်ႈ တပ်ႉသိုၵ်း KNU လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS သွင်ၸုမ်းၼႆႉ တူဝ်တႅၼ်းလုမ်းၽွင်းတၢင်ၼွၵ်ႈမိူင်း မိူၼ်ၼင်ႇ UN မိူင်းၶႄႇ မိူင်းဢမေႇရိၵၢၼ်ႇ ၾရင်ႇသဵတ်ႈ သဝိတ်ႉသလႅၼ်း လႄႈ ၼႂ်းၵုၼ်ယူးရူပ်ႉၸိူဝ်းၼႆႉၵေႃႈ သႂ်ႇၸႂ်ၶိုၼ်ႈႁွတ်ႈပၼ်ႁႅင်းတင်းၼမ် မိူၼ်ၼင်ႇဢၼ်ၵႆႉၵႆႉလႆႈႁၼ်ယူႇၼၼ်ႉယဝ်ႉ ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်တပ်ႉသိုၵ်းႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ၼႆႉၼေႃႈ ပဵၼ်ဢူၺ်းလီၵၼ်တင်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼေႃႈ ပဵၼ်တပ်ႉသိုၵ်းတီႈဢၼ်ဢဵၼ်ႁႅင်းယႂ်ႇလူင်ထႅင်ႈၸုမ်းၼိုင်ႈ ၼႂ်းမိူင်းႁူမ်ႈတုမ်မိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ၼႂ်း 21 ၸုမ်းၼႆႉၼႆႉၼေႃႈ ဢၼ်ႁႅင်းယႂ်ႇလိူဝ်သေပိူၼ်ႈၵေႃႈမီး တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ လွႆတႆးလႅင်း ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ၼႆႉၼေႃႈ ပဵၼ်ဢူၺ်းလီၵၼ်ၼႆႉၼေႃႈ မႃးၵေႃႈပီယၢဝ်းၶၢဝ်းႁိုင် ႁၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဝႃႈပဵၼ်လွင်ႈလီၶႃႈ တီႈဢၼ်ပီႈၼွင်ႉတႆး ယဝ်ႉၵေႃႈပီႈၼွင်ႉယၢင်းၼႆႉၼေႃႈ ပဵၼ်ဢူၺ်းလီၵၼ် ပဵၼ်ပီႈၼွင်ႉၵၼ်ၵေႃႈဝႃႈလႆႈၶႃႈ။ ႁဝ်းၶႃႈပဵၼ်ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ။ လူဝ်ႇမေႃႁၵ်ႉၵၼ် ယဝ်ႉၵေႃႈလူဝ်ႇမေႃၽွမ်ႉႁူမ်ႈၵၼ်ၶႃႈၼႃႇ။ ႁဝ်းၶႃႈပေႃးတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢုပ်ႉပိူင်ႇဝၢၼ်ႈမိူင်းၽႂ်မၼ်းၼႆႉၼေႃႈ မီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ မိူၼ်ၼင်ႇသိုၵ်းမၢၼ်ႈၶဝ် ၶဝ်ႈမႃးဢူၼ်မႃးယႃႉမႃးၵဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ မႃးၵေႃႈပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီမိူင်းယဝ်ႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ႈမႃးဢုပ်ႉပိူင်ႇ ၼႂ်းဝၢၼ်ႈမိူင်းသၼ်လွႆၸိုင်ႈတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၵေႃႈ လႆႈတူၵ်းတၢင်းယၢပ်ႇၽိုတ်ႇၼႆႉၼေႃႈ လႆႈထုၵ်ႇသိုၵ်းမၢၼ်ႈၶဝ် ၶီႇၼဵၵ်းတဵၵ်းတဵင် ပေႉၵိၼ် ႁႅမ်တၢႆလူလၢႆ ပီႈၼွင်ႉၵူႈၸၢဝ်းၶိူဝ်း မႃးၵေႃႈပီယၢဝ်းၶၢဝ်းႁိုင်ၼႆႉၼေႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈပီႈၼွင်ႉၵူႈၸၢဝ်းၶိူဝ်း တေမႃးႁူမ်ႈႁွမ်း ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉၼေႃႈ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ လုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ ယဝ်ႉၵေႃႈ လုပ်ႈလမ်းသိုၵ်းမၢၼ်ႈ ႁႂ်ႈပွၵ်ႈမိူဝ်းၶိုၼ်းဝၢၼ်ႈၶဝ်မိူင်းၶဝ်ၼႆႉၼေႃႈ ႁႂ်ႈပေႃးဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ ၶၼ်ၶၼ်ၽႂ်းၽႂ်း။ သင်ဝႃႈႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ လွင်ႈယိူင်းဢၢၼ်းႁဝ်းၶႃႈၼႆၵေႃႈ တေဢမ်ႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ တေဢမ်ႇထိုင်တီႈယိူင်းမၢႆလႆႈၶႃႈ။ ထၢင်ႇဝႃႈႁဝ်း ပီႈၼွင်ႉၵူႈၸၢဝ်းၶိူဝ်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇၽွမ်ႉႁူမ်ႈၵၼ် ဢမ်ႇမေႃႁၵ်ႉၵၼ်လႄႈ ဢမ်ႇမေႃၸွႆႈထႅမ်ၵၼ်ၼႆႉၼေႃႈ ပေႃးတေယူႇၵဝ်ယူႇမႂ်း ၵဝ်ၵျႃႉမႂ်းၵျႃႉၼႆၼေႃႈ ၸုမ်းၵဝ်ယႂ်ႇ ၸုမ်းမႂ်းယႂ်ႇၼႆ ပေႃးတေဝူၼ်ႉၸိူင်ႉၼၼ်ၼႆၵေႃႈ တေဢမ်ႇတိုၵ်းပေႉၽူႈၶဵၼ်လႆႈၶႃႈ။ သင်ဝႃႈၶႃႈဢမ်ႇၽွမ်ႉႁူမ်ႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆၶႃႈၼေႃႈ ၶူဝ်းၶဵဝ်ဝၢၼ်ႈႁႆး လႆႈၸတ်းႁဵတ်းပဵၼ်ပၢင်ၵႅဝ်ႈဝၼ်းၵိူတ်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၶွပ်ႈၶူပ်ႇ 49 ပီ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 8 2020 ၶႃႈ။ ပီတႆးၶႃႈၼႆႉၼေႃႈ 2114 ၼီႈ။ ဝၼ်းၼႆႉၵေႃႈ ပဵၼ်ဝၼ်းပၢင်ၵႅဝ်ႈၼႆႉၼေႃႈ လႆႈၸတ်းႁဵတ်းၵႂႃႇ ၼႂ်းၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၼေႃႈ တီႈငဝ်ႈငုၼ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP တီႈငဝ်ႈငုၼ်းဝၢၼ်ႈႁႆး ဝၢၼ်ႈၼႆႉၼႆႉၼေႃႈ ၵေႃႈမီးၽူႈယႂ်ႇၵူၼ်းလူင် လၢႆၸဝ်ႈ ၶိုၼ်ႈႁွတ်ႈၶိုၼ်ႈၽႅဝ် ၼႂ်းပၢင်ၵႅဝ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် တပ်ႉသိုၵ်းၸိုင်ႈတႆး SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ ပဵၼ်တပ်ႉသိုၵ်းၸိုင်ႈတႆးၶႃႈ ထႅင်ႈၸုမ်းၼိုင်ႈၼႆႉၼေႃႈ ယူႇဝႆႉတီႈတၢင်းပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ မီးဝႆႉယူႇသွင်မူႇ ယဝ်ႉၵေႃႈသွင်ၸုမ်းၼႆႉၼေႃႈ။ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆႉၼေႃႈ ယဝ်ႉၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လွႆတႆးလႅင်းၼႆႉၼေႃႈ။ တႆးႁဝ်းၶႃႈ မီးတပ်ႉသိုၵ်းသွင်တပ်ႉသိုၵ်းၼႆႉၼေႃႈ ယဝ်ႉၵေႃႈ ပႃႇတီႇၵေႃႈမီးဝႆႉယူႇသွင်ပႃႇတီႇၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈ တေတိုၵ်းသူၼ်းၸိူင်ႉႁိုဝ်ၼႆႉၼေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၼေႃႈ ႁႂ်ႈပႃႇတီႇတႆးႁဝ်းၶႃႈ မႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ႁႂ်ႈတပ်ႉသိုၵ်းႁဝ်းၶႃႈ မႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ႁႂ်ႈလႆႈၼႆႉၼေႃႈ။ မိူၼ်ၼင်ႇ ၸၢဝ်းၶိူဝ်းပိူၼ်ႈၼႆႉၼေႃႈ မိူၼ်ၼင်ႇ ပီႈၼွင်ႉဝႃႉၼႆႉၵေႃႈ ပိူၼ်ႈၵေႃႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼႃႇၵူၺ်း။ ပဵၵ်ႉသမ်ႉဝႃႈမီး ပွတ်းႁွင်ႇပွတ်းၸၢၼ်းၼႆႉၼေႃႈ ပိူၼ်ႈၵေႃႈပဵၼ်မူႇလဵဝ်ၸုမ်းလဵဝ်ၵၼ်ၵူၺ်းၼႆႉၼေႃႈ။ မိူၼ်ၼင်ႇဝႃႈ ပီႈၼွင်ႉဝႃႉ ပွတ်းဢွၵ်ႇၶူင်း ယဝ်ႉၵေႃႈပွတ်းႁွင်ႇၼႆႉၼေႃႈၵူၺ်း။ ပိူၼ်ႈပဵၼ်မူႇလဵဝ်ၸုမ်းလဵဝ်ၵၼ် မီးသင်မႃးၵေႃႈ ၽွမ်ႉႁူမ်ႈၵၼ် ၸွႆႈၵၼ် ပဵၼ်ဝႆႉၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၼေႃႈ လူဝ်ႇလႆႈဢွၼ်ၵၼ် ၶတ်းၸႂ်သႂ်ႇႁႅင်း တႄႉတႄႉဝႃႈဝႃႈၼႆႉၼေႃႈ တိုၵ်းသူၼ်းႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသွင်မူႇသွင်ၸုမ်းၼႆႉ ဝႃႈတေပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼေႃႈ ယဝ်ႉၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လွႆတႆးလႅင်းၼႆႉၼေႃႈ ႁႂ်ႈပေႃးပဵၼ်မူႇလဵဝ် ၸုမ်းလဵဝ်ၵၼ်ၵႂႃႇလႆႈၼႆႉၼေႃႈ။ မီးသင်ၼႆၵေႃႈ ႁႂ်ႈလႆႈၸွႆႈထႅမ်ၵၼ် ႁႂ်ႈမေႃႁၵ်ႉၵၼ် လႄႈ ႁႂ်ႈမေႃၽွမ်ႉႁူမ်ႈၵၼ်ၵႂႃႇ ဝၼ်းမိူဝ်းၼႃႈၼႆႉၼေႃႈ။ ဢၼ်ၼႆႉၵေႃႈ ယူႇတီႈပေႃႈမႄႈၵူၼ်းမိူင်းႁဝ်းၶႃႈ လူဝ်ႇလႆႈၸွႆႈၵၼ် ၶတ်းၸႂ်တႄႉတႄႉဝႃႈဝႃႈၶႃႈ ၼင်ႇႁိုဝ်တပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသွင်ၸုမ်းၼႆႉၼေႃႈ ပေႃးတေမႃးပဵၼ် ဢၼ်ၼိုင်ႈဢၼ်လဵဝ်ၵၼ် ပဵၼ်မူႇၸုမ်းလဵဝ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈႁႂ်ႈလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ မႂ်ႇသုင်ၶႃႈ။